ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ႁဵတ်းသေ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼေႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ လုၵ်ႈဢွၼ်ႇၼႆႉၶႃႈၼေႃႈ။ ၼႆႉၵေႃႈပဵၼ် 10 လွၵ်းလၢႆးၶႃႈ တီႈတေႁဵတ်းႁႂ်ႈ လုၵ်ႈဢွၼ်ႇပီႈၼွင်ႉၶႃႈၶဝ်ၼၼ်ႉ ပေႃးဝႃႈယႂ်ႇမႃးယဝ်ႉၼႆၵေႃႈ တေပဵၼ်ၵူၼ်းလီ ၵူၼ်းၵတ်ႉ ၵူၼ်းၶႅၼ်ႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈၶႃႈၼေႃႈ တီႈဢၼ်မီးလုၵ်ႈမီးလၢင်းယဝ်ႉၼႆၵေႃႈ ၶႂ်ႈႁႂ်ႈလႆႈမုင်ႈမွင်းလုၵ်ႈတူဝ်ၸဝ်ႈၵဝ်ႇ ပေႃးဝႃႈယႂ်ႇမႃးယဝ်ႉၼႆၵေႃႈ ႁႂ်ႈလႆႈပဵၼ်ၵူၼ်းလီၵတ်ႉၶႅၼ်ႇ ပဵၼ်ၵူၼ်းလီၶွင်တွၼ်ႈတႃႇတူင်ႇဝူင်းၵူၼ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ မၼ်းသမ်ႉတေမီးလွၵ်းလၢႆးၸိူင်ႉႁိုဝ်လႃႇၼႆ မိူဝ်ႈၼႆႉႁဝ်းၶႃႈ ဢွၼ်ၵၼ်မႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ၶေႃႈထီႉ 1 ၶႃႈ ပီႈၼွင်ႉၶႃႈ ယႃႇပေတဵၵ်းတဵင်လုၵ်ႈတူဝ်ၸဝ်ႈၵဝ်ႇၼႆၶႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃႈမႄႈမၢင်ၵေႃႉၼႆႉၵေႃႈ တေဝူၼ်ႉဝႃႈ လုၵ်ႈႁဵၼ်းၽၢႆႇၼၼ်ႉလႄႈ ႁဵၼ်းပၢႆးၼၼ်ႉလႄႈ ႁဵတ်းၸိူင်ႉၼၼ်လႄႈ ႁဵတ်းၸိူင်ႉၼႆလႄႈၼႆၼႆႉ ပေႃးဝႃႈႁဝ်းၶႃႈၵုမ်ႇၵႂႃႇလၢတ်ႈ ၸီႉတႂ်ႈၸီႉၼိူဝ် ႁဵတ်းဢၼ်ၼၼ်ႉႁဵတ်းၼႆႉလႄႈၼႆၼၼ်ႉၶႃႈၼႃႇ မၼ်းတေႁဵတ်းႁႂ်ႈလုၵ်ႈဢွၼ်ႇၼႆႉ ယူႇယၢပ်ႇၵူၺ်းဢမ်ႇၵႃး မၼ်းတေႁဵတ်းႁႂ်ႈပၢႆးဝူၼ်ႉလႄႈ ဢၢႆႇတီႇယႃႇၶဝ်ၼႆႉ ဢမ်ႇဢွၵ်ႇမႃးၼႆၶႃႈၼေႃႈ။ လီဢမ်ႇလီၼႆႉ တေၸၢင်ႈႁဵတ်းႁႂ်ႈလုၵ်ႈဢွၼ်ႇၼႆႉ ပဵၼ်ၵူၼ်းၵူဝ် ၵူၼ်းဢမ်ႇလၵ်းလႅမ်ၵႂႃႇၵေႃႈပဵၼ်လႆႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈယႃႇပေပေႃးၵႂႃႇၸီႉၸွႆး ၵႂႃႇလၢတ်ႈတႂ်ႈလၢတ်ႈၼိူဝ် ၸွမ်းၸၢတ်ႈပၢၼ်ၶဝ်ႁႅင်းၼႃႇၼၼ်ႉၶႃႈၼႃႇၼေႃႈ။ ၶဝ်ၶႂ်ႈႁႅင်းႁႅင်းၼႆႉ ပွႆႇႁႂ်ႈၶဝ်ႁဵတ်း မိူၼ်ၸိူင်ႉၶဝ်ၶႂ်ႈႁဵၼ်းပၢႆးၼႆႉၼႆၵေႃႈ ပွႆႇႁႂ်ႈၶဝ်ႁဵၼ်းၼႆႉ တေလီၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉ 2 ၼႆၶႃႈၼေႃႈ ႁဝ်းၶႃႈထုၵ်ႇလီၽိုၵ်းသွၼ်ပၼ်လုၵ်ႈဢွၼ်ႇၶွင်ပီႈၼွင်ႉႁဝ်းၶႃႈၼၼ်ႉၶႃႈၼေႃႈ ႁႂ်ႈမီးတၢင်းႁၵ်ႉ ယဝ်ႉၵေႃႈမီးမဵတ်ႉတႃႇၵရုၼႃႇၼႆၶႃႈဢေႃႈ။ ပေႃးဝႃႈသွၼ်ႁႂ်ႈလုၵ်ႈဢွၼ်ႇ ပဵၼ်ၵူၼ်းတီႈမီးတၢင်းႁၵ်ႉၶႃႈၼေႃႈ မေႃႁၵ်ႉ မီးမဵတ်ႉတႃႇၵရုၼႃႇယဝ်ႉၼႆ ပေႃးဝႃႈၶဝ်ၵေႃႈယႂ်ႇမႃးယဝ်ႉၼႆ ၶဝ်တေမေႃမီးပၢႆးၸႂ် မေႃဝူၼ်ႉၵႂႃႇၼႂ်းတၢင်းတီႈလီ မေႃယူႇၼႂ်းတူင်ႇဝူင်းၵူၼ်း မေႃမီးၸႂ်ဢူၼ်ႈၼူၼ်းၼႆၶႃႈဢေႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ဢၼ်ပိူၼ်ႈၵႆႉဝႃႈၶႃႈၼေႃႈ ယႃႇပေၽိတ်းၵၼ်တေႃႇၼႃႈလုၵ်ႈဢွၼ်ႇ ဝႃႈသင်ဝႃႈႁဵတ်းၸိူင်ႉၼၼ်ၼႆ လုၵ်ႈဢွၼ်ႇၼႆႉ ပေႃးဝႃႈမိူဝ်ႈၶဝ်ၵေႃႈလဵၵ်ႉ ၶဝ်ယၢမ်ႈၺႃးလွင်ႈႁုၵ်ႉႁၢႆႉ လွင်ႈႁၢႆႉၸႃႉၼႆ ပေႃးၶဝ်ယႂ်ႇမႃးၼႆ ၶဝ်ၵေႃႈတေပဵၼ်ၵူၼ်းတီႈမီးဢၶတိ ပဵၼ်ၵူၼ်းတီႈပဵၼ် negative thinking ပဵၼ်ဝူၼ်ႉႁၼ်လွင်ႈတီႈဢမ်ႇလီ ယဝ်ႉၵေႃႈ မၼ်းတေႁဵတ်းႁႂ်ႈၶဝ်ယူႇၼႂ်းတူင်ႇဝူင်းၵူၼ်းၵေႃႈ တေယၢပ်ႇႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ၶေႃႈထီႉ 3 ၶႃႈ ၽိုၵ်းပၼ်ႁႂ်ႈၶဝ်ၼႆႉ ပေႃးပဵၼ်လႆႈၼႆၶႃႈၼႃႇ ၵူၼ်းတီႈဢၼ်မီးလုၵ်ႈမီးလၢင်းယဝ်ႉၼႆၵေႃႈ ႁႂ်ႈလႆႈပေႃႈမႄႈၼၼ်ႉၶႃႈၼေႃႈ ႁႂ်ႈမေႃဝႆႉၸႂ်ယႂ်ႇၸႂ်ယၢဝ်းတေႃႇၵၼ်ႁေ ႁႂ်ႈမေႃႁၵ်ႉၵၼ်ၼႆၶႃႈၼႃႇ။ ပေႃးဝႃႈပေႃႈမႄႈမေႃႁၵ်ႉၵၼ် မေႃယူႇႁူမ်ႈၼႃႈႁူမ်ႈတႃၵၼ် ၵိၼ်ၶဝ်ႈၸွမ်းၵၼ်ၼႆၸိူင်ႉၼႆ လုၵ်ႈဢွၼ်ႇၼႆႉၵေႃႈ တေမီးလွင်ႈဢုၼ်ႇၸႂ်။ ပေႃးမီးလွင်ႈဢုၼ်ႇၸႂ်ၼႆ ပေႃးၶဝ်ၵေႃႈယႂ်ႇမႃးၼႆၵေႃႈ ၶဝ်ၵေႃႈတေမီးလွင်ႈဢုၼ်ႇဢူၵ်းဢုၼ်ႇၸႂ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉမႃးထႅင်ႈၶႃႈၼေႃႈ ၶေႃႈထီႉ 4 ၶႃႈ။ သင်ၸိူင်ႉၼင်ႇဝႃႈ လုၵ်ႈဢွၼ်ႇမၢင်ၵေႃႉၶႃႈၼေႃႈ တီႈဢၼ်ၵိူတ်ႇမႃးၼႆႉ မၼ်းတေမီးၼႃႇၼေႃႈ ၽူႈၸၢႆးၼႆႉၵေႃႈ ၶႂ်ႈပဵၼ်ၽူႈမႄႈႁႃႉ ႁဵတ်းၸိူင်ႉၼႆ ၽူႈယိင်းၼႆႉၵေႃႈ ၶႂ်ႈပဵၼ် ထွမ်ႇ မိူၼ်ၸိူင်ႉဝႃႈ ၶႂ်ႈဢွၵ်ႇၽူႈၸၢႆးႁႃႉလႄႈႁႃႉ ၸိူင်ႉၼႆၼႆႉၵေႃႈ ႁဝ်းၶႃႈဢမ်ႇပေႃးထုၵ်ႇလီလႆႈၵႂႃႇၸီႉၼႄၶဝ် ယဝ်ႉၵေႃႈဝႃႈၶဝ်ၶႃႈၼေႃႈ ၶဝ်ၶႂ်ႈႁဵတ်း ၶဝ်ၶႂ်ႈပဵၼ်သင်ၵေႃႈ ႁဝ်းလူဝ်ႇၶတ်းၸႂ်ပၼ်လွင်ႈလွတ်ႈလႅဝ်းၶဝ်ၼႆၶႃႈဢေႃႈ။ ၵမ်းၼႆႉ ႁဵတ်းသင်လႄႈဝႃႈၸိူင်ႉၼႆ ၶေႃႈထီႉ 4 ၼႆႉ မၢင်ၵေႃႉၼႆႉ ထိုင်ၶၼ်ႈတီႈႁဵတ်းႁၢႆႉတူဝ်ၵဝ်ႇၵေႃႈမီးၶႃႈၼႃႇ။ မိူၼ်ၼင်ႇ ပေႃႈမႄႈဢမ်ႇယွမ်းႁပ်ႉလႆႈဢႃႈ ႁဵတ်းသင်လုၵ်ႈၸၢႆးႁဝ်းပဵၼ်ၵႂႃႇၸိူင်ႉၼႆ ႁဝ်းဢမ်ႇၶႂ်ႈႁႂ်ႈပဵၼ် ႁဝ်းၶႂ်ႈလုၵ်ႈၸၢႆးႁဝ်းမီးၼႃႈႁိူၼ်း သင်သင် ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈလုၵ်ႈၸၢႆး သူသမ်ႉၼႆ မိူၼ်ၸိူင်ႉဝႃႈ ၶႂ်ႈပဵၼ်ၼၢင်းယိင်း မိူၼ်ၸိူင်ႉဝႃႈ ဢွၵ်ႇၵဵဝ်ႇၵူၼ်းၸၢႆးၶိုၼ်းၼႆ ၸိူင်ႉၼႆၵေႃႈတေမီး မိူဝ်ႈလဵဝ်ၵေႃႈမီးၼမ်မႃးၼႆၼၼ်ႉၶႃႈၼေႃႈ။ ဢၼ်ၸိူင်ႉၼႆၵေႃႈ ႁဝ်းဢမ်ႇပေႃးလူဝ်ႇလႆႈၵႂႃႇတဵၵ်းၶဝ်ၼႆၶႃႈၼေႃႈ။ ပေႃးၵႂႃႇတဵၵ်းၶဝ်ၼႃႇၼႆ မၼ်းတေဢမ်ႇပေႃးလီၼႆၶႃႈ။ ၵမ်းၼႆႉ ၶေႃႈထီႉ 5 ၼႆၶႃႈၼေႃႈ လုၵ်ႈႁဝ်းၼၼ်ႉ တေဢမ်ႇႁၢင်ႈလီ တေဢမ်ႇလီႁၵ်ႉမိူၼ်ပိူၼ်ႈဝႃႈၼႆသေတႃႉၵေႃႈ ႁဝ်းယႃႇပေၵႂႃႇဢၢမ်းလုၵ်ႈပိူၼ်ႈ ယဝ်ႉၵေႃႈၼႄလုၵ်ႈႁဝ်းၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈၶဝ်ၸႂ်လဵၵ်ႉၼႆၶႃႈ။ ၵမ်းၼႆႉ ၶေႃႈထီႉ 6 ၼႆၶႃႈၼေႃႈ ယႃႇပေဝူၼ်ႉလႄႈပၼ်တီႈယိူင်းဢၢၼ်းတီႈလုၵ်ႈတူဝ်ၸဝ်ႈၵဝ်ႇႁႅင်းၼႃႇပူၼ်ႉတီႈ မုင်ႈမွင်းတီႈလုၵ်ႈတူဝ်ၸဝ်ႈၵဝ်ႇႁႅင်းၼႃႇပူၼ်ႉတီႈ။ မိူၼ်ၼင်ႇမၢင်ၵေႃႉၼႆႉ တေမီးၶႃႈၼႃႇၼေႃႈ မီးလုၵ်ႈမႃးယဝ်ႉၵေႃႈ လုၵ်ႈၵဝ်ၼႆႉ ပေႃးၵဝ်ယႂ်ႇမႃးၼႆ တေလႆႈၸွႆႈၵဝ်ၸိူင်ႉၼႆ တေလႆႈပၼ်ၸိူင်ႉၼႆ တေလႆႈႁဵတ်းပၼ်ၸိူင်ႉၼႆ တေလႆႈလုမ်းလႃးၸိူင်ႉၼႆ တေလႆႈသႄႇၸႄႇၸိူင်ႉၼႆၸိူင်ႉၼႆၼႆႉ ပေႃးဝႃႈႁဝ်းၶႃႈမုင်ႈမွင်းႁႅင်းၼႃႇပူၼ်ႉတီႈၼႆႉ ပေႃးဝႃႈလုၵ်ႈႁဝ်းၶႃႈဢမ်ႇပဵၼ်မႃး ၸွမ်းၼင်ႇတီႈဢၼ်ႁဝ်းမုင်ႈမွင်းဝႆႉၼႆႉ ႁဝ်းၵေႃႈတေၸႂ်လဵၵ်ႉၼၼ်ႉၶႃႈၼႃႇၼေႃႈ။ မၼ်းၵေႃႈတေဢမ်ႇပေႃးလီၼႆၶႃႈဢေႃႈ။ ၵွပ်ႈၼၼ်လႄႈ မၢင်မဵဝ်းမဵဝ်းၼႆႉ ႁဝ်းယႃႇပေဝႆႉလွင်ႈမုင်ႈမွင်းတီႈၶဝ်ႁႅင်းၼႃႇပူၼ်ႉတီႈၼႆၶႃႈၼႃႇ။ ၵမ်းၼႆႉ ပေႃးပဵၼ် ၵူၺ်းၵႃႈဝႃႈ ပေႃးႁဝ်းမႃးတူၺ်းၶေႃႈထီႉႁူၵ်းၼႆႉ မိူင်းၼိုင်ႈလႄႈမိူင်းၼိုင်ႈၼႆႉ မၼ်းၵေႃႈတေဢမ်ႇမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ပေႃးမိူၼ်ၸိူင်ႉဝႃႈ တီႈၼွၵ်ႈမိူင်းဝႃႈသင်ဝႃႈၸိူင်ႉၼႆတႄႉၵေႃႈ ၵူၼ်းတီႈႁဵတ်းၵၢၼ်ၼႆႉ ပေႃးဝႃႈဢႃႇယုယႂ်ႇမႃးၵေႃႈ တေလႆႈပဵၼ်သဵၼ်ႈၼႆႉ မၼ်းၵေႃႈဢမ်ႇပေႃးလႆႈမႆႈၸႂ်လုၵ်ႈၼၼ်ႉၶႃႈၼႃႇ။ ပေႃးမၢင်တီႈၼႆႉတႄႉၵေႃႈ ပေႃးဝႃႈဢႃႇယုယႂ်ႇမႃးထဝ်ႈမႃးၵေႃႈ တေလႆႈပိုင်ႈဢိင်လုၵ်ႈႁႂ်ႈၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ သင်ၸိူင်ႉၼင်ႇဝႃႈ လုၵ်ႈၵေႃႈယႂ်ႇမႃးယဝ်ႉ ဢမ်ႇတႄႇၼႃႈႁိူၼ်းဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈဢမ်ႇၸႂ်ႈလွင်ႈလၢၵ်ႇလၢႆးႁၢင်ႈၼႆၶႃႈၼေႃႈ။ မၢင်ၵေႃႉၵေႃႈ ပေႃးလုၵ်ႈဢမ်ႇတႄႇၼႃႈႁိူၼ်းၼႆၵေႃႈ တေဝႃႈလုၵ်ႈဝႃႈသင်ဝႃႈၸိူင်ႉၼႆၵေႃႈ မီးၼၼ်ႉၶႃႈၼႃႇၼေႃႈ။ တီႈတႄႉမၼ်းတႄႉၵေႃႈ ဢမ်ႇဝႃႈၼႆတေလီၼႆၶႃႈ။ ပေႃးဝႃႈၼႆ ဢမ်ႇသင်ထုၵ်ႇၵေႃႈ မၼ်းတေႁဵတ်းႁႂ်ႈ ၸႂ်ၸႃႉၸႂ်လမ်ၵၼ်ႁႃႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉပႅတ်ႇၶႃႈ။ ၶေႃႈထီႉပႅတ်ႇၼႆႉၵေႃႈ တႅမ်ႈဝႆႉဝႃႈ မိူၼ်တေလႆႈဝႃႈၸိူင်ႉႁိုဝ် လူဝ်ႇလႆႈသႂ်ႇၸႂ်တူၺ်းလုၵ်ႈတူဝ်ၸဝ်ႈၵဝ်ႇ ႁႅင်းႁႅင်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမီးလုၵ်ႈမႃးယဝ်ႉၼႆၶႃႈဢေႃႈ ယႃႇပေပွႆႇပိုၼ်ႉပွႆႇပႅတ်ႈၼႆၶႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ သွၼ်လုၵ်ႈတႃႇသေႇဝႃႈ ယႃႇပေၵႂႃႇၶႅင်ႇ ပိူဝ်ႈတီႈတေႁႂ်ႈမီးၵႃႈၶၼ် တေလႆႈဝႃႈၸိူင်ႉႁိုဝ် ႁႂ်ႈ ပေႃးဝႃႈမိူၼ်ၸိူင်ႉဝႃႈ မီးလုၵ်ႈယိင်းၼႆႉ ဢမ်ႇၸႂ်ႈၶႃႈ ၵေႃႈလူဝ်ႇလႆႈသွၼ်ႁႂ်ႈလုၵ်ႈတူဝ်ၸဝ်ႈၵဝ်ႇၼႆႉ မေႃႁၵ်ႉတူဝ်ၸဝ်ႈၵဝ်ႇၼႆၶႃႈၼႃႇ မေႃႁၵ်ႉတူဝ်ၸဝ်ႈၵဝ်ႇ မေႃဝႆႉၵႃႈၶၼ်တူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆ။ ပေႃးဝႃႈပဵၼ်ၽူႈၸၢႆးၼႆႉ ၵေႃႈလူဝ်ႇလႆႈသွၼ်ႁႂ်ႈလုၵ်ႈတူဝ်ၸဝ်ႈၵဝ်ႇၼႆႉ မေႃႁၵ်ႉတူဝ်ၸဝ်ႈၵဝ်ႇ မေႃဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇလႄႈ မေႃတူၺ်းလွမ်ပိူၼ်ႈၼႆၶႃႈၼႃႇ မေႃတူၺ်းလွမ်ပိူၼ်ႈ မေႃဝႆႉၵႃႈၶၼ်ၼၢင်းယိင်း ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢၼ်ၼႆႉမၼ်းၸင်ႇဝႃႈပဵၼ်ၵူၼ်းတီႈၵျႃႉၼၼ်ႉၶႃႈၼႃႇၼေႃႈ။ မၼ်းၸႂ်ႈဝႃႈ သွၼ်လုၵ်ႈတူဝ်ၸဝ်ႈၵဝ်ႇႁႂ်ႈၵႂႃႇပူၼ်ႉပႅၼ်ပိူၼ်ႈၼႆၸိူင်ႉၼႆ မၼ်းၸႂ်ႈၼႆၶႃႈ ၶေႃႈထီႉၵဝ်ႈၼႆႉၶႃႈၼႃႇ။ ၵမ်းၼႆႉ ၶေႃႈထီႉ 10 ၼႆၶႃႈၼေႃႈ ၵေႃႈ သွၼ်ႁႂ်ႈလုၵ်ႈတူဝ်ၸဝ်ႈၵဝ်ႇၼႆႉ မေႃႁူႉၵုင်ႇႁူႉမုၼ်ၼႆၶႃႈၼေႃႈ။ ႁူႉၵုင်ႇမုၼ်ဢၼ်ဝႃႈၼႆႉတႄႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈတီႈပေႃႈမႄႈၵူၺ်းၶႃႈၼေႃႈ။ ၵုင်ႇမုၼ်ပေႃႈမႄႈ ၵုင်ႇမုၼ်ၶူးသွၼ်သြႃႇ ၵုင်ႇမုၼ်ဢူၺ်းၵေႃႉဢူၺ်းသေႇ ၵုင်ႇမုၼ်ၼႃႈၵၢၼ်တီႈ ၵူႈလွင်ႈလွင်ႈတီႈဢၼ်ပၼ်ၽွၼ်းလီႁဝ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းပဵၼ်ၵူၼ်းတီႈႁူႉၵုင်ႇႁူႉမုၼ် မေႃဝႆႉၵႃႈဝႆႉၶၼ်ၼႆၵေႃႈ မၼ်းတေႁဵတ်းႁႂ်ႈၸၢတ်ႈပၢၼ်ႁဝ်းၶႃႈၼၼ်ႉ ၶိုၼ်ႈယႂ်ႇႁိူဝ်ႈႁိူင်းၼႆၶႃႈဢေႃႈ။ ႁႂ်ႈသွၼ်ပၼ်ၶဝ်ၸိူင်ႉၼၼ်ၼႆၶႃႈဝႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ဢမ်ႇႁူႉဝႃႈ ၸွင်ႇႁၼ်ထိုင်ဝႃႈမၼ်းမႅၼ်ႈၶႃႈ။ ႁၼ်ထိုင်ဝႃႈၶေႃႈလႂ်မႅၼ်ႈၼႆၵေႃႈ ပၼ်မႃးလႆႈၶႃႈၼႃႇ ၶေႃႈလႂ်ၶေႃႈၼၼ်ႉ။ ၵူၼ်းတီႈဢၼ်ယၢမ်ႈမီးလုၵ်ႈယဝ်ႉ ၶႅၼ်းတေႁူႉလီၼႆၶႃႈၼေႃႈ။ ဢၼ်ၼႆႉ သႂ်ႇႁူဝ်ၶေႃႈဝႆႉ ဢဝ်မႃးၼႂ်းလိၵ်ႈၼႂ်းလၢႆးၶႃႈၼႃႇ။ ၵူႈၵေႃႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ yakkin9999.com ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ ဢေႃႈၶႃႈၼေႃႈ မႂ်ႇသုင်ၶႃႈ။